ဢမ်ႇမေႃဢၢၼ်ႇလိၵ်ႈထႆး ဢမ်ႇမေႃတႅမ်ႈလိၵ်ႈထႆး ၵူၺ်းၵႃႈ ပေႃးပိူၼ်ႈတႅမ်ႈမႃးပၼ်ႁဝ်း ႁဝ်းတေလႆႈႁဵတ်းႁိုဝ်ၼႆၶႃႈၼေႃႈ။ ႁဝ်းတေႁဵတ်းႁႂ်ႈမၼ်းမီးသဵင်ႁေယဝ်ႉၵေႃႈ ႁဝ်းၵေႃႈထွမ်ႇဢဝ်ၼႆၶႃႈ။ วันนี้ทำงานหรือเปล่า เป็นยังไงบ้าง สบายดีไหม ၸွမ်းၼင်ႇဢၼ်တီႈၼွင်ႉၵေႃႉၼႆႉယွၼ်းမႃးၼႆၶႃႈၼေႃႈ ပီႈၶႃႈ သွၼ်ပၼ်ၽွင်ႈ မိူၼ်ၸိူင်ႉဝႃႈ ႁဝ်းလၢတ်ႈၵႂၢမ်းထႆးၸူးပိူၼ်ႈ ႁႂ်ႈၶဵၼ်ပဵၼ်လိၵ်ႈထႆးၵႂႃႇသေယဝ်ႉ ပေႃးပိူၼ်ႈၶိုၼ်းတႅမ်ႈမႃးၼၼ်ႉၶႃႈဢေႃႈ တေႁဵတ်းႁိုဝ်ႁႂ်ႈမၼ်းဢွၵ်ႇသဵင်ၶႃႈၼႆၶႃႈၼေႃႈ။ ၸွမ်းၼင်ႇၼွင်ႉၵေႃႉၼႆႉယွၼ်းမႃးၼႆၶႃႈ မိူဝ်ႈၼႆႉ သမ်ႉတေဢွၼ်ၵၼ်တူၺ်းၼႆၶႃႈ လွၵ်းလၢႆးႁဵတ်းႁႂ်ႈလိၵ်ႈထႆး ဢၼ်ပိူၼ်ႈတႅမ်ႈလိၵ်ႈထႆးမႃးၸူးႁဝ်းယဝ်ႉၵေႃႈ ၼဵၵ်းႁႂ်ႈမၼ်းဢွၵ်ႇသဵင် ႁဝ်းဢမ်ႇတၢပ်ႈဢၢၼ်ႇၼၼ်ႉၶႃႈၼႃႇၼေႃႈ မၼ်းတေဢွၵ်ႇသဵင်ပၼ်ႁဝ်းၼၼ်ႉၶႃႈ။ ၶဝ်ႈၵႂႃႇၼႂ်း ပလေးသတူဝ်း ယဝ်ႉၵေႃႈ ၵႂႃႇလူတ်ႇဢႅပ်ႉဢၼ်ၼႆႉမႃးၵွၼ်ႇၼႃႇၶႃႈ ၵူႈၵေႃႉ။ ဢႅပ်ႉဢၼ်ၼႆႉၶႃႈၼႃႇ ၵူႈၵေႃႉ ဢၼ်ပဵၼ်သီၶဵဝ်ၶဵဝ် ပဵၼ်တူဝ်ထီၼႆႉၶႃႈ။ ဢၼ်ၼႆႉသမ်ရပ်ႉထူဝ်းရသပ်း ဢႅၼ်ႇတရွႆႉ ၼႆႉၶႃႈၼႃႇ ၵူႈၵေႃႉ။ ႁဵတ်းၸွမ်းၵၼ်ၵႂႃႇလွႆးလွႆးၶႃႈၼႃႇ ၵူႈၵေႃႉ။ ၼင်ႇႁိုဝ်ၵူႈၵေႃႉ ပေႃးတေပွင်ႇၸႂ်ငၢႆႈငၢႆႈၼၼ်ႉၶႃႈၼႃႇၼေႃႈ။ သမ်ႉမေႃတေႁဵတ်းဝီႇတီႇဢူဝ်းမၼ်းလွႆးလွႆးၼႆႉၶႃႈ သမ်ႉမေႃတေဢမ်ႇႁဵတ်းဝႆးၶႃႈၼႃႇ။ ပႂ်ႉႁႂ်ႈမၼ်းလူတ်ႇႁႂ်ႈမၼ်းယဝ်ႉသေၵွၼ်ႇၶႃႈ။ ပေႃးဝႃႈမၼ်းလူတ်ႇယဝ်ႉၼႆၵေႃႈ ၵူတ်းတီႈဝႃႈပိုတ်ႇၼႆႉၶႃႈၼႃႇ သီသွမ်ႇသွမ်ႇၼႆႉၶႃႈ။ ပေႃးၵူတ်းၶำဝႃႈပိုတ်ႇပုပ်ႉ မၼ်းတေမႃးၼႃႈၼႆႉၶႃႈၼႃႇ ၵူႈၵေႃႉ။ ၵူတ်းဢၼ်တီႈၶိတ်ႇသၢမ်ၶိတ်ႇတၢင်းၼိူဝ်ၼႆႉၶႃႈၼႃႇ ဢၼ်တီႈမိုဝ်းသီလိူင်လိူင်ၸီႉၼႄၼႆႉၶႃႈ။ ပေႃးၵူတ်းၶိတ်ႇသၢမ်ၶိတ်ႇယဝ်ႉၵေႃႈ ၼႃႈတႃမၼ်းတေမႃးၸိူင်ႉၼႆ လိူၼ်ႈလူင်းမႃးတီႈဢၼ်ၼႆႉၶႃႈၼႃႇ ၵူႈၵေႃႉ ဢၼ်ပဵၼ်ႁၢင်ႈသေႃးၼႆႉၶႃႈၼႃႇ။ ပေႃးယဝ်ႉ ၼႃႈတႃမၼ်းၵေႃႈတေပဵၼ်မႃးၸိူင်ႉၼႆၶႃႈ။ ပေႃးယဝ်ႉၵေႃႈ လိူၼ်ႈလူင်းမႃးတၢင်းတႂ်ႈ ဢၼ်တီႈၶႃႈမိုဝ်းသီလိူင်လိူင်ၸီႉၼႄၼႆႉ ၵူတ်းၶႃႈၼႃႇ ၵူတ်းၸွမ်းၶႃႈၼႃႇ။ ပေႃးယဝ်ႉ မၼ်းၵေႃႈတေမႃးၼႃႈၼႆႉ ႁဝ်းၵေႃႈတေမႃးပိုတ်ႇႁႂ်ႈမၼ်းပဵၼ်သီၶဵဝ်ၶႃႈၼႃႇ။ ၼႆႉ ႁဝ်းႁႃဢႅပ်ႉဢၼ်ၼႆႉ ႁဝ်းၵေႃႈလိူၼ်ႈႁႃဢႅပ်ႉဢၼ်ၼႆႉ ယဝ်ႉၵေႃႈ ပိုတ်ႇႁႂ်ႈမၼ်းပဵၼ်သီၶဵဝ်ၶႃႈ။ ပေႃးယဝ်ႉၵေႃႈ ၶိုၼ်းၵူတ်းယွၼ်ႉၵၢပ်ႇတူၺ်းမိုဝ်းသီလိူင်လိူင်ဝႆႉၶႃႈၼႃႇ ၵူႈၵေႃႉ ၼိဝ်ႉမိုဝ်းသီလိူင်လိူင်ဢၼ်ၸီႉၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ မႃးၵူတ်းၵႃႈၼႆႉ ႁႂ်ႈမၼ်းပဵၼ်သီသွမ်ႇၶႃႈ။ ၵူတ်းပိုတ်ႇၶႃႈၼႃႇ သီၶဵဝ်လူင်သီသွမ်ႇ ႁဵတ်းဝႃႈၼႆဝႃႈ။ ပေႃးၼႃႈတႃမၼ်းမိူၼ်ၼႆၵေႃႈ ၸႂ်ႉလႆႈၶႃႈၼႃႇ ၵူႈၵေႃႉ ၵူတ်းယွၼ်ႉၵၢပ်ႇတၢင်းၼိူဝ်ၼႆႉၶႃႈၼႃႇ ၵႂႃႇၸွမ်းမိုဝ်းၶႃႈ ၶႃႈၸီႉၼႄၶႃႈၼႃႇ။ ပေႃးယဝ်ႉၵေႃႈ မႃးတႃႈၼႃႈၼႆႉၶႃႈ ၵႃႈၼႆႉမၼ်းၼႆႉ သွင်ထႅဝ်ၼႆႉ ႁႂ်ႈမၼ်းၽႃႇသႃႇထႆးၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈၼႆႉသမ်ႉ တေၶိုၼ်ႈသဵင်လူင်းသဵင် ႁႂ်ႈမၼ်းမိူၼ်ၸိူင်ႉဝႃႈ ႁႂ်ႈမၼ်းလၢတ်ႈဝႆးဢႃႈ လၢတ်ႈထိုင်ဢႃႈ ၼႆၵေႃႈလႆႈၼၼ်ႉၶႃႈၼႃႇ ၵူႈၵေႃႉၼေႃႈ။ ၵူႈၵေႃႉၵေႃႈ တင်ႈဝႆႉတီႈ 1.0 ၼႆၶႃႈလႄႈ ၵမ်းၼႆႉ ႁဝ်းတေမႃးထွမ်ႇတူၺ်းၸွမ်းၵၼ်ၶႃႈၼႃႇ ၵူႈၵေႃႉ။ လွၵ်းလၢႆးထွမ်ႇမၼ်းၵေႃႈ ၶိုဝ်းႁဝ်းၵူတ်းၶၢင်ႉဝႆႉ ယဝ်ႉၵေႃႈ ၵူတ်းၶำဝႃႈ ၶတ်းလွၵ်ႉ ၼႆၵႃႈၼႆႉၶႃႈၼႃႇ။ ယဝ်ႉၵေႃႈ မၼ်းတေၶိုၼ်ႈမႃးတူဝ်ထီၼႆႉ ယဝ်ႉၵေႃႈ ၵူတ်းၵႃႈၼၼ်ႉထႅင်ႈၵမ်း မၼ်းၵေႃႈတေဢၢၼ်ႇပၼ်ႁဝ်းၶႃႈ။ ยังดีหน่อยวันนี้ได้เลือกไวแม่ก็เพิ่งมาถึง ဢူဝ်ႇၶေႇၶႃႈ ၵူႈၵေႃႉ ႁဝ်းတေၵႂႃႇႁဵတ်းထႅင်ႈၵမ်းပႃးၼၼ်ႉ ၵႂႃႇႁဵတ်းၸွမ်းၵၼ်တူၺ်းၶႃႈၼႃႇ။ ၵူတ်းၶၢင်ႉတီႈၶေႃႈၵႂၢမ်းႁဝ်းၶႂ်ႈဢၢၼ်ႇၶႃႈၼႃႇ။ ပေႃးယဝ်ႉၵေႃႈ ၵူတ်းတူဝ်ၼႆႉၶႃႈၼေႃႈ ၶတ်းလွၵ်ႉၼႆႉၶႃႈၼႃႇ။ ပေႃးယဝ်ႉၵေႃႈ ဢၼ်ၼႆႉမၼ်းတေတဵင်ႈၶိုၼ်ႈမႃးႁႂ်ႈၼႆၶႃႈ။ ႁဝ်းၵေႃႈၵူတ်းသႂ်ႇတီႈမၼ်းၵမ်း ၵႃႈၼၼ်ႉၵူၺ်းၶႃႈၼႃႇ ၵူႈၵေႃႉ။ ၸၢမ်းႁဵတ်းတူၺ်းၵၼ်ၶႃႈၼႃႇ။ သင်ဝႃႈၽႂ်တူၺ်းယဝ်ႉၵေႃႈ ၵူတ်းသျႄးဝႆႉၼႃႈၾဵတ်ႉတူဝ်ၸဝ်ႈၵဝ်ႇသေ ၸင်ႇၵႂႃႇႁဵတ်းၶႃႈၼႃႇ။ သင်ၸိူဝ်ႉဝႃႈဢမ်ႇမေႃႁဵတ်းၼႆ မၼ်းၵေႃႈၶိုၼ်းမႃးတူၺ်းၼႃႈၾဵတ်ႉႁဝ်းလႆႈၼၼ်ႉၶႃႈၼႃႇၼေႃႈ။ တူၺ်းၸွမ်းၵၼ်ၵႂႃႇထႅင်ႈၵမ်းၼိုင်ႈၶႃႈၼႃႇ လွၵ်းလၢႆးႁဵတ်းမၼ်းၶႃႈ။ ၵူတ်းၶၢင်ႉၶႃႈ ယဝ်ႉၵေႃႈ တၢင်းတႂ်ႈၼႆႉ ၶိုၼ်ႈမႃးၵူတ်းတီႈဢၼ်ပဵၼ်မိူၼ်ႁၢင်ႈၸေႈၼႆႉ ၶတ်းလွၵ်ႉၼႆႉၼႆၶႃႈ။ ယဝ်ႉၵေႃႈ ဢၼ်ၼႆႉတေတဵင်ႈၶိုၼ်ႈမႃးၼႃႈၸေႃးႁဝ်း ႁဝ်းၶႂ်ႈဢဝ်ဝႆႉၸွမ်းၸိူင်ႉၼႆၵေႃႈလႆႈၶႃႈၼႃႇ။ မၼ်းလိူၼ်ႈတီႈမၼ်းလႆႈယူႇၶႃႈ။ ပႂ်ႉတူၺ်းၶႃႈၼႃႇ ၼႆႉ မၼ်းတဵင်ႈၶိုၼ်ႈမႃး ႁဝ်းၵေႃႈၵူတ်းတႄႇသႂ်ႇၵႃႈၼႆႉ မၼ်းၵေႃႈတေဢွၵ်ႇသဵင်မႃးပၼ်ႁဝ်းႁႂ်ႈၼၼ်ႉၶႃႈၼႃႇ။ ဢေႃႈၶႃႈ ႁဵတ်းၸၢမ်းၵၼ်တူၺ်းၶႃႈၼႃႇ။ သင်ဝႃႈလႆႈဢမ်ႇလႆႈၵေႃႈ ၶွမ်းမႅၼ်ႉပၼ်ဢိတ်းၼိုင်ႈၼႆၶႃႈ။ ယဝ်ႉၵေႃႈ ၾၢၵ်ႇၵူတ်းလၢႆႉ ၵူတ်းသျႄး ၾၢၵ်ႇတိတ်းတၢမ်းပၼ်ၽွင်ႈၶႃႈၼႃႇ။ တေလႆႈပဵၼ်ႁႅင်းၸႂ်ပၼ်သမ်ႇမူတ်ႉ တႃႇတေႁဵတ်းၶလိပ်ႉဝီႇတီႇဢူဝ်ႇတၢင်းႁူႉဢွၵ်ႇမႃးမႂ်ႇမႂ်ႇၼႆၶႃႈ။